မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ ႁဝ်းၵေႃႈမႃးၵထိၼ်ၼႆႉၶႃႈၼေႃႈ၊ မႃးၽႃႇပႃႇၵထိၼ်ၼႆႉ ၸဝ်ႈၼေႃႈ၊ ၽႃႇပႃႇ ပေႃးဝႃႈၽႃႇပႃႇၼႆႉတႄႉ ႁဝ်းႁဵတ်းမိူဝ်ႈလႂ်ၵေႃႈလႆႈၼေႃႈ။ ၵထိၼ်ၼႆႉတႄႉ 1 ပီ 1 ပွၵ်ႈ။ လႄႈၵေႃႈ ရဝၢင်ႇတၢင်းႁဝ်းမႃးဝႄႉတီႈ ဢၼ်ၼႆႉပဵၼ်ဝတ်ႉလႃႇ။ ဝတ်ႉၸႅင်ႈ။ ႁႃး။ ဝတ်ႉထမ်ႈၸႅင်ႈ။ ဝတ်ႉထမ်ႈၸႅင်ႈၼႆၶႃႈဝႃႈ ၵူႈၵေႃႉ မၼ်းတေပဵၼ်ၽယႃးတူဝ်ယႂ်ႇယႂ်ႇဝႆႉၼႆႉၼႃႇ။ လႄႈၵေႃႈ တၢင်းလင်ၽယႃးၼၢၵ်ႈၼႃႇ တိုၼ်းဢဝ်ပဵၼ်လွႆၶဵဝ် ပဵၼ်ပႅပ်ႇဢုမ်ႇဝႆႉဢႃႈ ႁၢင်ႈလီၼႃႇၵူၺ်းၼႃႇ။ ဢူၺ်း ၼႆႉ ရဝၢင်ႇတၢင်းႁဝ်းတေၵႂႃႇထွတ်ႈၽႃႇပႃႇၼႃႇ ႁဝ်းၵေႃႈမႃးဝႄႉၵႃႈတီႈၼႆႈၵွၼ်ႇ။ လဵပ်ႈရွႆႉ။ องค์ใหญ่มากเลยอะ ၵႃႈၼႆႉ။ ၼႆႉ ပေႃးႁဝ်းတေၵႂႃႇ ၸုတ်ႇထူပ်ႉၼႆၵေႃႈ ၼႂ်းတၢင်းၼႂ်းၼႆႉၶႃႈၼႃႇ။ လႄႈၵေႃႈ ႁဝ်းၵေႃႈယိပ်း ၸုတ်ႇတၢင်းတႂ်ႈၼႆႉၵေႃႈ ၸင်ႇၵွႆႈၶိုၼ်ႈ ၵႂႃႇဝႆႈတၢင်းၼိူဝ်ႁိုဝ် ႁိုဝ်ယင်းၼႆ ႁိုဝ်ႁဵတ်းႁိုဝ်။ မႃးၵႂႃႇတူၺ်းတၢင်းဢုၼ်ႇၵွၼ်ႇ ႁဝ်းတေၵႂႃႇသိုဝ်ႉမွၵ်ႇ ႁႂ်ႈၵေႃႈ သိုဝ်ႉတဵၼ်းဝႆႈ ၸဝ်ႈၼၵႃး။ ၶဝ်သၢင်ႈဝႆႉယႂ်ႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ယူႇၸင်ႇဝတ်ႉ ၽဵတ်ႉပူႇရီႇၶႃႈၼႃႇ ၵူႈၵေႃႉ။ จังหวัดเพชรบุรีนะครับ ဢၼ်ၼႆႉမႃး ซึ่งมีความสูงจากพื้นดินนะครับ 31 เมตร လႄႈၵေႃႈ ၶႂ်ႈဝႆႈ มีความยาวของลำตัวนะ ก็ยาว 227 เมตร ธูปพระแดงด้านในขวามือเลยนะจ๊ะ นะ ที่โต๊ะพานบายศรีเลยจ้ะ မႃးလႅင်းဢၼ်ၼႆႉ ႁႂ်ႈၶဝ်ႁႂ်ႈတႅမ်ႈၸိုဝ်ႈၶႃႈၼႃႇ။ ส่วนอันนี้กระเบื้องมุงหลังคาอุโบสถจ้ะ นะ แผ่นละ 30 คือต้องเขียนวันเดือนปีเกิดเธอนะ เออ เออ วันที่เท่าไหร่ 992 ၵႂႃႇ ၵမ်းၼႆႉ ႁဝ်းၵႂႃႇမတ်ႉၵၼ်။ ပႆယင်း။ ဢၢႆႈၽႃႈသီလႅင်ၼႆႉ ႁဝ်းၵေႃႈတေတႅမ်ႈၸိုဝ်ႈႁဝ်းလႄႈၵေႃႈ ဝၼ်းၵိူတ်ႇႁဝ်းလႄႈၵေႃႈ ႁဝ်းဢၼ်ႁဝ်းၶႂ်ႈပဵၼ်ၼႃႇၼေႃႈ ႁဝ်းၵေႃႈတႅမ်ႈၸိူင်ႉၼႆလႄႈၵေႃႈ ႁဝ်းၵေႃႈမႃးမတ်ႉ မတ်ႉၸိူင်ႉၼႆၼႃႇ ၵူႈၵေႃႉ။ ပႆ။ ဢဝ် ยังต้องไหว้ก่อนดิ ႁႃး ဝႆႈ ဝႆႈ ยังไม่ได้จุด ဢၢဝ်ႈ ၵူႈၵေႃႉ လိုမ်းၸုတ်ႇထူပ်ႇၼႃႇ။ ၶဝ်တေၸုတ်ႇထူပ်ႇၵၼ်ၼႆၵွၼ်ႇ ၵမ်းတေၵွႆႈၶိုၼ်ႈၵႂႃႇမတ်ႉတၢင်းၼိူဝ်ၼေႃႈ။ ครับ นะ ธูปพระแดง ႁဝ်းဝႆႈယဝ်ႉၼေႃႈ ၵေႃႈလႆႈႁဝ်းမႃးမတ်ႉဢၼ်ၼႆႉ။ เอาไปปลูกพี่ เฮงๆ รวยๆ ใจเย็นๆ ใจร่มๆ นะพี่นะ ไม่ต้องเร่ง ไม่ต้องรีบนะครับ ค่อยๆ เดินดูให้ทั่วๆ ให้รอบๆ บริเวณองค์ปู่นะครับ ชอบมุมไหน ส่วนไหนนะครับ ก็ถ่ายรูปเก็บไว้ดูเป็นที่ระลึกนะ ว่าครั้งหนึ่งเราเคยได้มาสักการะขอพรนะครับ องค์ปู่นะ พญาศรีเพชรคีรีมหามุนี ศรีสุทโธนาคราช องค์ใหญ่มากเลยอะ นะครับ วัดถ้ำแจง ตำบลเขาใหญ่ อำเภอชะอำ จังหวัดเพชรบุรีนะครับ မႃးမတ်ႉတၢင်းၼိူဝ်ၼႆႉၵေႃႈလႆႈၼႃႇ တႄႇဝႃႈႁဝ်းမတ်ႉတၢင်းၼႃႈယဝ်ႉဢႃႈ။ ဢၼ်ၼႆႉယူႇၽဵတ်ႉပူႇရီႇၼႃႇ။ ဢူဝ်ႈ လႄႈၵေႃႈ လွႆတၢင်းလင်ၵၼ်ၼႆၼၼ်ႉ တူၺ်းလူး လွႆႁၢင်ႈလီတႄႉၼႆႉ ဢၼ် လွႆပဵၼ်ပႅပ်ႇ ပဵၼ်ပႃႇ ပႃႇသီၶဵဝ်ဝႆႉ ၵေႃႈ တူၼ်ႈမႆႉမၼ်းပေႃးၶဵဝ်ၵႂႃႇၼႆႉ လႄႈမႃးမတ်ႉၵၼ်ၼႆၵေႃႈလႆႈၼႃႇ။ တႄႇဝႃႈ ႁဝ်းလႆႈမတ်ႉပႅတ်ႈတၢင်းၼႃႈဢႃႈ။ ဢူဝ်ႈ ဢူင်ႇယႂ်ႇမၢၵ်ႈလႄႈဢႃႈ ၼႆႉ။ တၢင်းၼႂ်းၼႆႉၵေႃႈ တေမီးႁႂ်ႈမႃးထၢႆႇႁုပ်ႈၵၼ်ၼေႃႈ။ ด้านในเลยจ้ะ พี่จ๋านะ ธูปผ้าแดงนะ อยู่ด้านขวามือเลยจ้ะ นะครับ ส่วนกระเบื้อง โอ้ องค์ใหญ่มากเลยอะ มุงหลังคา อุโบสถนะพี่นะ ก็แผ่นละ 39 บาทจ้ะ นะครับ เขียนชื่อนามสกุลนะ เขียนได้ทั้งครอบครัวเลยนะพี่นะ นะครับ มีแค่ 40,000 แผ่นนะครับ หมดแล้วหมดเลยนะ ไม่มีการนำมาเวียนเขียนใหม่นะ สำหรับกระเบื้องมุงหลังคาอุโบสถของวัดเรา ซึ่งตอนนี้ทางวัดก็กำลังดำเนินการก่อสร้าง ဢေႃႈ မတ်ႉၸိူင်ႉၼႆၵေႃႈလႆႈၼေႃႈ ၵမ်ၸႂ်ႁႂ်ႈမတ်ႉ မတ်ႉၵၼ်လႄႈၵေႃႈလႆႈၼေႃႈ။ เพราะว่าวัดเรานั้นเป็นวัดใหม่นะ ยังไม่มีพระอุโบสถนะครับ หลังนี้เป็นหลังแรกนะครับ ถ้าหากว่าพ่อแม่พี่น้องศรัทธาสาธุชนท่านใดนะครับ มีความประสงค์อยากจะร่วมบุญสมทบทุนนะ สร้างพระอุโบสถทางวัดนะพี่นะ ก็สามารถแจ้งความประสงค์ได้ ၶဝ်ႁၢမ်ႈပိၼ်ႇၼႃႇ ၵူႈၵေႃႉ ၶဝ်ပၼ်ၶိုၼ်ႈၵႂႃႇတၢင်းၼိူဝ်ၼႆႉၼႃႇ။ ၼႆႉ ၵဵၵ်ႈတူၼ်ႈမႆႉ တွင်ႈၵဵၵ်ႈတူၼ်ႈမႆႉလွႆတၢင်းၼႆႉၼႃႇ ၵူႈၵေႃႉ။ ပေႃးမၼ်းသီၶဵဝ်လီႁႄႉၵေႃႈ ႁၢင်ႈလီၼႃႇၵႄႈ။ ၼႆႉ ဢၼ်ၼႆႉ ၸုတ်ႉထီႉၼိုင်ႈဝႃႈ ႁဝ်းၵေႃႈလွတ်ႈဢၢႆႈတီႈတၢင်းလင် တီႈႁၢင်ၼၵႃးၵေႃႈ ၶဝ်ႈၵႂႃႇတၢင်းႁူဝ်ၼႃႇ ႁဝ်းၵေႃႈလွတ်ႈၸၢၵ်ႇၵၼ်ၼႆႉၵေႃႈ ၶဝ်ႈမႃးထိုင်တၢင်းၼႃႈ။ ၼႆႉ ႁဝ်းတေလွတ်ႈ ဢၼ်ၼႆႉပဵၼ်ၸုတ်ႉထီႉၼိုင်ႈၶႃႈၼႃႇ။ ၸုတ်ႉထီႉၼိုင်ႈ ႁဝ်းတေလွတ်ႈ ၶဝ်ႈၵႂႃႇတီႈတၢင်းလင် ပေႃးဝႃႈၶႂ်ႈလူႇၼႆၵေႃႈ ႁဝ်းၵေႃႈယွတ်ႇငိုၼ်းၼႂ်းတူႈၼႆႉၼေႃႈ။ ဢၼ်ၼၼ်ႉ ၸုတ်ႉထီႉသွင်။ သႃႇထု။ ဢၼ်ၼႆႉတေပဵၼ်ၸုတ်ႉထီႉသၢမ်။ นะ ส่วนท่านที่สักการะขอพรหลวงปู่เสร็จแล้วนะพี่นะ ก่อนจะไปใกล้จะกลับ ၸုတ်ႉထီႉသီႇ นะครับ ก็อย่าลืมแวะเวียนนะฮะ ขึ้นไปไหว้พระประจำวันเกิดกันก่อนนะพี่นะ ที่ด้านบนศาลาการเปรียญนะ ဢၼ်ၼႆႉ ၸုတ်ႉထီႉႁႃႈ ဢၼ်ၼႆႉႁူၵ်း ၼႆႉ ဢူဝ်ႈ ဢၼ်ၼႆႉႁႂ်ႈတေပဵၼ်ၸဵတ်း ယဝ်ႉၵေႃႈပႅတ်ႇၼႃႇ ယဝ်ႉၵေႃႈၵဝ်ႈ မီးထိုင်ၵဝ်ႈၸုတ်ႉ။ ၼႆႉ ဢၼ်ၼႆႉမႃးႁိုဝ်ယင်။ ပေႃးႁဝ်းၶႂ်ႈမႃးလူႇ ဢၼ်ၼႆႉပဵၼ်ၽၢၼ် ၵေႃႈမႃးလူႇၵၼ်လႆႈၶႃႈၼေႃႈ။ ဢႃႇလႄႈ ၼႆႉ မႃးသိုဝ်ႉၶဝ်ႈဢႃႉ ၶဝ်ႈၵႃႇၽဝ် ၼမ်ႉတူၵ်း ซุปหน่อไม้ ไอ้กุนเชียง 20 บาทนะจ๊ะ กล่อง หนึ่งกล่อง 20 บาท ทะเลไง ไม่เอา ไม่มีไข่ อ๋อ ไม่เอา ไป มาซื้อข้าวกล่องมากินบนรถก่อน ၶဝ်တေၵေႃႈဝႄႉထႅင်ႈၵႃႈတီႈဝတ်ႉၵႃႈလႂ် တႄႉဢမ်ႇႁူႉၼေႃႈ။ ယၢမ်းပေႃးၵႂႃႇထိုင်ဝတ်ႉၵႃႈလႂ်ၼႆႉ တႄႇထၢႆႇၼႆႉ တႆးၵေႃႉၶဝ်ထႅင်ႈၵမ်း။ ဢၼ်ၼႆႉၵေႃႈတေပဵၼ်လွႆသုင်သုင် ယဝ်ႉၵေႃႈ မၼ်းယွႆႉဢႆႈ ၵူႈၵေႃႉ ဢႆႈ ၵႃႈတီႈၼႆႈတႄႉလႃႈ မၼ်းတေ ၼႆႉ ၵႃႈၼၼ်ႉမၼ်းတေပဵၼ် မၼ်းတေပဵၼ်လွင်ႈဢႃႉ။ ဢၼ်ၼႆႉပဵၼ်တၢင်းၼႃႈၶႃႈၼႃႇ။ ၼႆႉ တီႈၶဝ်တၢင်းၼႂ်းတေပဵၼ် ၶဝ်တေတၢင်းၼႂ်းတေၶဝ်ႈၵႂႃႇလႆႈၼေႃႈ။ ၵမ်းၼႆႉ တေဢွၼ်တႄႉၵေႃႈ ၶဝ်ႈၵႂႃႇတူၺ်းတၢင်းၼႂ်းၵၼ်ၶႃႈ။ ထမ်ႈၶဝ်ယွႆႈ ไหนหายไปไหน เรื่องไม่มา ดีแล้ว ไอ้เรื่องไม่มา เรื่องไม่มา คนละที่ มันก็ไม่เท่าไหร่ ၼႆႉ ဢၼ်ၼႆႉတေပဵၼ်တၢင်းၶိုၼ်ႈ တေပဵၼ်ၼႆႉ။ ဢၼ်ၼႆႉၶဝ်သုတ်ႇၼမ်ႉယမ်းမၼ်း ၵေႃႈၶိုၼ်ႈတၢင်းၼိူဝ်ၼႆႉလႄႈ လႆႈတိုဝ်းၶႅပ်းတိၼ် ၶဝ်ၵေႃႈၶႅပ်းတိၼ်မႃးသႂ်ႇဝႆႉၼႂ်းၼႆႉၶႃႈ။ မႃးသႂ်ႇၼႆႉ ပိုတ်ႇၵုင်ႇလဵဝ် လဵဝ်ၸူၵ်းလႄႈ။ อุ๊ย ฮาเล่อยากเล่นน้ำพอดีเลยอะ ฮาเล่ แฉะ ไปกันเลย မႃးၵမ်းၼႆႉ တေဢွၼ်ၶိုၼ်ႈၵႂႃႇတူၺ်း တၢင်းၼိူဝ် တၢင်းၼႂ်းၵၼ်။ รองเท้าถอดได้ ถุงไม่ต้องถอดหรอก จะถอดทำไม เดี๋ยวบอกให้ถอด ท่านสาธุชนทั้งหลาย ผู้ที่ได้ทำบุญอุทิศส่วนกุศลไปให้แก่ท่านล่วงลับไปแล้ว ขอบุญกุศลนี้จงถึงแก่ท่านทั้งหลาย จงนำข่าวสารที่ลูกหลานได้ทำบุญในวันนี้ เมื่อเราอุทิศส่วนกุศลไปให้แก่ ถือกล้องหน่อย ผู้ตายจาก เฮ้ย อันนี้หน่อยนึง นี่ นี่ โห มา นี่ เပဵၼ်ၽႃႈၼွၼ်းမၼ်းၶႃႈၼႃႇ။ ဢဝ်တႄႇယွၼ်းဝႆႈၵွၼ်ႇၶႃႈ ၵူႈၵေႃႉ။ ဢၼ်ၼႆႉၵေႃႈ တေပဵၼ်တၢင်းၼႂ်းမၼ်းၶႃႈၼႃႇ။ ၼႆႉ ၽႃႈၼွၼ်း။ ဢူဝ်ႈ တၢင်းၼိူဝ်ၵေႃႈ ၶိုၼ်ႈလႆႈၵူႈၵေႃႉ။ ၶိုၼ်ႈထႅင်ႈလၢႆၸၼ်ႉၵၼ်ၼႃႇ။ ၼႆႉ ၵႃႈၼႆႉၵေႃႈ တေပဵၼ် ႁိၼ်ယွႆးယႂ်ႇၵူႈၵေႃႉ ႁိၼ်ယွႆးတႄႉ ၸဝ်ႈၼမ်ႉ ၼႆႉ တၢင်းၼိူဝ်ၵေႃႈ တေပဵၼ်ၵူင် ၶိုၼ်ႈၵႂႃႇတၢင်းၼိူဝ်ၼႆႉၼႃႇ။ ၼႆႉၶႃႈ ဢၼ်ၼၼ်ႉၵေႃႈ တေပဵၼ်ႁွႆးတိၼ်ၸဝ်ႈၽြႃးၶႃႈၼႃႇ။ ဢေႃႈ တၢင်းၼႂ်းၼႆႉၵေႃႈ သုတ်းၵၼ်ၼႆၶႃႈၼႃႇ ၵူႈၵေႃႉ။ ၼႆႉ ယဝ်ႉၵေႃႈ မီးတၢင်းဢုမ်ႈၵေႃႈ တေၶိုၼ်ႈၵႂႃႇတၢင်းၼိူဝ်ၼၼ်ႉ။ မၼ်းတေၶိုၼ်ႈၵႂႃႇတၢင်းၼႆႉ။ ၼႆႉ ဢၼ်ၼၼ်ႉ ၸၼ်ႉတၢင်းၼိူဝ် တေမီးဢီႈသင်ၼၼ်ႉၼေႃႈ။ တၢင်းပုၼ်ႉၼမ်ႉလူင်းထမ်ႈ ႁဵတ်းတၢင်းၼၼ်ႉ တေၶိုၼ်ႈတၢင်းၼိူဝ်ၶႃႈၼႃႇ။ เหนื่อยไหม ไม่เหนื่อย เดี๋ยวก่อน เริ่มหอบแล้วนะ โอ้ย สุดกันนายก็ ขึ้นมา ตั้งไม่มีอย่าง กันโตยังแถวตัวเอง เฮ้ย ทางนี้ก็มีถ้ำ อ๋อ จะ ไหว้พระกันเนาะ ฮาเล่ ฮาเล่ ไหว้พระดิ ไหว้ก่อน นั่นแหละ นี่ค่ะนะ นี่ นี่ก็มีเหมือนกันนะ แล้วทำไมไม่เหนื่อยแล้วล่ะ หอบเลยอะ สุดกันได้แล้วไม่มีหยังค่ะ ถ้ำเขาย้อยค่ะว่ะ ก็อยู่จังหวัดเพชรบุรีค่ะนะ กันใน ว้าว เสียงดัง ဝႃႈ လူင်းၶိုၼ်းၼႃႇ။ นี่กูก็เข้ามาถึงวัดแล้วอะ เขากำลังแห่กันนะ เดี๋ยวเรารีบไปแห่กันดีกว่า ได้ยินเสียง โอ้ย แห่กัน รีบสามล้อ ไปหาตุ้มไป แล้วเป็นเขา ၵဵပ်းၵျွင်းသၢမ်ႁွပ်ႈယဝ်ႉ ၵမ်းၼႆႉၵေႃႈ ႁဝ်းတေဢဝ်ၵႂႃႇလူႇၼႂ်းၵျွင်းၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉၵႂႃႇယဝ်ႉၶႃႈ။